မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မႂ်ႇသုင် တွၼ်ႈၸဝ်ႉဝၼ်းမႂ်ႇၶႃႈ မႂ်ႇသုင် တွၼ်ႈၵၢင်ၼႂ်ၶႃႈ။ မိူဝ်ႈၼႆႉ ပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2025 ၼႆႉ တေမႃးဢၢၼ်ႇၼႄ ၶၢဝ်ႇငၢဝ်းပွတ်းဢွၼ်ႇတွၼ်ႈၼိုင်ႈ ငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇ ပေႃးယဝ်ႉၵေႃႈ တေမႃးဢုပ်ႇဢူဝ်းၼႆၶႃႈဢေႃႈ။ တေလႆႈဝႃႈ ပဵၼ်တွၼ်ႈဢုပ်ႇဢူဝ်း ဝႃႈၸိူင်ႉၼင်ႇၼႆၶႃႈ ပီႈၼွင်ႉၶႃႈ။ ပေႃးဝႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်း တီႈဢၼ်မႃးႁႅင်းလႄႈ ၽႂ်ၽႂ်ၵေႃႈ ပၵ်းတႃပႂ်ႉတူၺ်းၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃးၼႆႉၵေႃႈ လႆႈငိၼ်းမီးၶၢဝ်ႇငၢဝ်းဢွၵ်ႇမႃးထႅင်ႈၶႃႈၼေႃႈ ၼႂ်းဝၼ်းထီႉ 26 လိူၼ်ထူၼ်ႈ 3 ပီ 2025 ၶႃႈ။ ဢၼ်ၼႆႉၵေႃႈ တၢင်းၾၢႆႇသိုၵ်းတဢၢင်း TNLA ပိၵ်ႉဢိုတ်းသဵၼ်ႈတၢင်း ဢမ်ႇပၼ်သၢႆၵႃးသိုၵ်း တပ်ႉသိုၵ်းၸိုင်ႈတႆး SSPP ဢၼ်တေလုၵ်ႉတီႈဝၢၼ်ႈၼမ်ႉဢူမ်သေၵေႃႈ တေဢၢၼ်းၵႂႃႇတၢင်း ပၢၵ်ႇႁႃႈလၵ်း ဝဵင်းမူႇၸေႊ မိူင်းတႆးပွတ်းႁွင်ႇၼၼ်ႉ လတ်းၽၢၼ်ႇၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တင်းသွင်ၾၢႆႇ မီးလွင်ႈၶဵင်ႈၶႅင်ၵၼ်ဝႆႉယူႇ ဝႃႈၸိူင်ႉၼႆၶႃႈ။ ႁဵတ်းၼႆႁႅဝ်ၵေႃႈ ပေႃးဝႃႈႁဝ်းၶႃႈ မႃးတူၺ်းထႅင်ႈၶႃႈၼေႃႈ ပူၼ်ႉမႃးမိူဝ်ႈဝၼ်းထီႉ 23 ၼၼ်ႉၵေႃႈ ၸွမ်းၼင်ႇတီႈႁဝ်းၶႃႈ လႆႈထွမ်ႇၶၢဝ်ႇငၢဝ်းၵႂႃႇၶႃႈၼေႃႈ ဢၼ်ဝႃႈတၢင်းၾၢႆႇသိုၵ်းတဢၢင်း TNLA ဢဝ်ႁႅင်းသိုၵ်းႁႅဝ်ၵေႃႈ တဵၵ်းႁႂ်ႈသိုၵ်းတႆး SSPP ၶၢႆႉဢွၵ်ႇ ၼႂ်းပိုၼ်ႉတီႈတီႈၼၼ်ႈ ႁဵတ်းၼၼ်ၶႃႈၼေႃႈ။ ႁႅဝ်ၵေႃႈ တၢင်းၾၢႆႇ SSPP ၼႆႉၵေႃႈ လႆႈယိုဝ်းၵွင်ႈၶိုၼ်ႈၾႃႉ ႁဵတ်းလွၵ်ႇငိုတ်ႈ ႁဵတ်းၼၼ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈလွင်ႈတၢင်းၸိူဝ်းၼၼ်ႉႁႅဝ်လႄႈ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 24 တၢင်းၾၢႆႇ TNLA ၶဝ်ၼႆႉၵေႃႈ လႆႈႁဵတ်းလိၵ်ႈၶႃႈၼေႃႈ လႆႈဢွၵ်ႇလိၵ်ႈႁႅဝ်ၵေႃႈ တႅမ်ႈထိုင်တၢင်းၾၢႆႇ SSPP သေၵေႃႈ ႁႂ်ႈၵႄႈလိတ်ႈသၢင်းလၢင်း လွင်ႈတၢင်းၸိူဝ်းၼႆႉ တေႃႇတီႈၽူႈမီးပုၼ်ႈၽွၼ်းၶဝ် သင်ဢမ်ႇၼၼ် သင်ဝႃႈ ပဵၼ်သင်မႃးထႅင်ႈ ပဵၼ်ပၼ်ႁႃမႃးထႅင်ႈ ပေႃးဝႃႈၼႆၸိုင် ယူႇတီႈ SSPP တေလႆႈႁပ်ႉပုၼ်ႈၽွၼ်း တေလႆႈဢဝ်ပုၼ်ႈၽွၼ်း ဝႃႈႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈၼႆႉၶႃႈ ငဝ်းလၢႆးပွတ်းႁွင်ႇမိူဝ်ႈလဵဝ် မၼ်းၵေႃႈပဵၼ်ဝႃႈယူႇၸိူင်ႉၼႆၼႆၶႃႈ။ လၢႆလၢႆၵေႃႉၵေႃႈ ပၵ်းတႃပႂ်ႉတူၺ်းယူႇဝႃႈ ငဝ်းလၢႆးၼႆႉ မၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈ ႁဵတ်းၼႆၶႃႈၼေႃႈ။ တွၼ်ႈတီႈဢၼ်ၶႃႈၶႂ်ႈမႃးလၢတ်ႈၼႂ်းဝၼ်းမိူဝ်ႈၼႆႉတႄႉၵေႃႈ မိူဝ်ႈဝႃးၼႆႉၶႃႈၵေႃႈ လႆႈႁၼ်မႅၼ်ႈၶႃႈၼေႃႈ ဢၼ်ၽူႈႁူႉၽူႈလဵပ်ႈႁဵၼ်း ၵၢၼ်မိူင်းၶဝ် တီႈၵူၼ်းၼွၵ်ႈမိူင်းၶဝ်ၶႃႈၼေႃႈ ပိူၼ်ႈၵေႃႈလႆႈဢုပ်ႇဢူဝ်း ႁႅဝ်ၵေႃႈ ပိူၼ်ႈပၼ်တၢင်းႁၼ်ထိုင်လွင်ႈၼႆႉ ႁႅဝ်ၶႃႈလႆႈငိၼ်းႁႄၵေႃႈ ၶႃႈၵေႃႈၶႂ်ႈႁႂ်ႈပီႈၼွင်ႉၶႃႈ လႆႈထွမ်ႇလႆႈငိၼ်းပႃးၼႆလႄႈ တေယွၼ်းဢဝ်မႃးသိုပ်ႇၶႆႈၼႄၼႆၶႃႈၼေႃႈ။ ၶဝ်လၢတ်ႈဝႃႈ ပေႃးဝႃႈမႃးတူၺ်းပိုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆႉ မီးမႃးၶၢဝ်းတၢင်းႁိုင်ၼႃႇယဝ်ႉၶႃႈၼေႃႈ ၵေႃႈတေလႆႈဝႃႈပဵၼ်သႅၼ်းပီ သႅၼ်းႁုၼ်ႈပီပိူၼ်ႈၵေႃႈဝႃႈလႆႈ ပဵၼ်သႅၼ်းပီပိူၼ်ႈၵေႃႈဝႃႈလႆႈၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမႃးတူၺ်း ငဝ်းလၢႆးၼႂ်းဝၼ်းမိူဝ်ႈၼႆႉၼႆႉ မိူၼ်ႁၢင်ႈပိူၼ်ႈ ဢမ်ႇပေႃးသၢင်ႈၵိၼ်ၵေႃႈလူဝ်ႇလူဝ်ႇၼေႃႈ။ လွင်ႈၼႆႉမၼ်းပဵၼ်သင် ယွၼ်ႉပိူဝ်ႈသင် ပဵၼ်ယွၼ်ႉပိူဝ်ႈဝႃႈ လၢႆးႁဵတ်းလၢႆးသၢင်ႈႁႃႉ ပဵၼ်ၸိူင်ႉႁိုဝ် ႁဵတ်းၼႆၼေႃႈ ပိူၼ်ႈၵေႃႈမီးၵႂၢမ်းထၢမ်ႁဵတ်းၼၼ်ၶႃႈၼႃႇၼေႃႈ။ ပိူၼ်ႈၵေႃႈပၼ်တၢင်းႁၼ်ထိုင်ၸိူင်ႉၼႆ ႁႅဝ်လႄႈပိူၼ်ႈၵေႃႈဝႃႈၶႃႈၼေႃႈ ပေႃးဝႃႈမႃးတူၺ်းၼႆ တေလႆႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆႉ ၵေႃႇတင်ႈမႃး ၸဵမ်မိူဝ်ႈဝၼ်းထီႉ 16 လိူၼ်ထူၼ်ႈ 8 ပီ 1971 ၼႆဢေႃႈ။ ႁဵတ်းၼၼ်ႁႅဝ်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၶႃႈ တႄႇၵိုတ်းသိုၵ်းမိူဝ်ႈၽွင်းပီ 1989 ၾၢႆႇလူင်ပွင်ၸိုင်ႈသိုၵ်းမၢၼ်ႈၶဝ်ၼႆႉၵေႃႈ တမ်းပၼ်ၼႃႈလိၼ်ၶိုၵ်ႉတွၼ်းမၢႆ 3 ထိုင်မႃးပီ 2009 ၶႃႈ ၾၢႆႇလူင်ပွင်ၸိုင်ႈသိုၵ်းမၢၼ်ႈ မိပ်ႇဢီးႁႂ်ႈ ၸႂ်ႉႁႂ်ႈႁဵတ်းတပ်ႉပျီႇတူႉၸိတ်ႉ ငဝ်ႈငုၼ်းသႅင်ၵႅဝ်ႈ တပ်ႉၸုမ်း 3 မိူင်းၶိူဝ်း တပ်ႉၸုမ်း 7 ၵႃလိ ၽွမ်ႉႁဵတ်းပျီႇတူႉၸိတ်ႉၵႂႃႇ ဝႃႈၼႆသေတႃႉ ၵူၺ်းၵႃႈဝႃႈ တပ်ႉၸုမ်း 1 ဢၼ်ၸဝ်ႈပၢင်ႇၾႃႉဢွၼ်ႁူဝ် ဢမ်ႇယွမ်းၽွမ်ႉၸွမ်း။ ထိုင်မႃးၼႂ်းပီ 2010 ၶႃႈ လိူၼ်ဢေႇပရႄႇ ဝၼ်းထီႉ 25 ၸင်ႇယုၵ်ႉဢဝ်ဝၢၼ်ႈႁႆး ပဵၼ်ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တူဝ်ၸဝ်ႈပၢင်ႇၾႃႉၵေႃႈ ထုၵ်ႇယုၵ်ႉပဵၼ်ႁူဝ်ပဝ်ႈသေ ပိုတ်ႇပိုၼ်းၼႃႈလိၵ်ႈမႂ်ႇမႃး ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆၶႃႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆႉ ပဵၼ်ၸုမ်းဢၼ်လူင်းလၢႆးမိုဝ်းဢဝ်ငမ်းယဵၼ် ၸၼ်ႉမိူင်းႁူမ်ႈတုမ်ဝႆႉ ၵူၺ်းၵႃႈဝႃႈ ဢမ်ႇပႆႇလႆႈလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼေႃႈ။ ပေႃးယဝ်ႉၵေႃႈ ပဵၼ်ၽူႈၶဝ်ႈၸုမ်း ၼႂ်းၸုမ်းဢူၺ်းလီပွတ်းႁွင်ႇ FPNCC ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ၵဵဝ်ႇၵပ်းပႃးလွင်ႈပိုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဝႃႈၸိူင်ႉၼင်ႇၼႆၼႆၶႃႈ။ ၼႆႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ၶႃႈၵေႃႈလႆႈထွမ်ႇလႆႈငိၼ်းယဝ်ႉၼႆသေလႄႈၼႃႇ ႁႂ်ႈပီႈၼွင်ႉၶႃႈ ပေႃးတေလႆႈငိၼ်းၸွမ်းၼၼ်ႉၼႆၵေႃႈ ဢဝ်မႃးသိုပ်ႇပိုၼ်ၽႄႈၼႄၼႆၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၵေႃႈ လူဝ်ႇပႂ်ႉတူၺ်းၵႂႃႇၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇဝႆႉသဝ်းဝႆႉတီႈလႂ်သေဢမ်ႇဝႃႈၼႆၶႃႈၼေႃႈ ၵေႃႈၶႅၼ်းတေႃႈ ၾၢင်ႉယူႇၾၢင်ႉၵိၼ် ႁႅဝ်ၵေႃႈ တိတ်းတၢမ်းထွမ်ႇၶၢဝ်ႇယူႇတႃႇသေႇသေၵမ်းၼႆၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈ ၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ၶႃႈၼႃႇ။ တွၼ်ႈၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ဢုပ်ႇဢူဝ်းၵူၺ်းၼႆၶႃႈၼေႃႈ ဢုပ်ႇဢူဝ်းၵၼ် လႅၵ်ႈလၢႆႈၵၼ် ၶႆႈၼႄၵၼ် ၸိူင်ႉၼႆၶႃႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈ လိၼ်ဢိုၼ် လိၼ်လူမ်ႇ လိၼ်ယွတ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈမၼ်းၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆႉၶႃႈၼေႃႈ။ ၽေးသၽႃႇဝ ဢၼ်ဝႃႈၼႆႉၵေႃႈ လီၵူဝ်ၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ်ပိုၼ်ႉတီႈလႂ် ဝၢၼ်ႈလႂ်ဝဵင်းလႂ်ၵေႃႈယဝ်ႉ ၸိူင်ႉၼႆၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ မႂ်ႇသုင်မိူၼ်ၵၼ်ၶႃႈ ဝႃႈၸူဝ်ႈတိုၵ်ႉမီးသၢႆၸႂ်ယူႇၼႆႉ ႁႂ်ႈဢွၼ်ၵၼ်ၶတ်းၸႂ်ႁဵတ်းတၢင်းလီၼမ်ၼမ်ၼႆၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈၼေႃႈ။ ၵၢၼ်ႁဵတ်းတၢင်းလီ ၵၢၼ်ႁဵတ်းတၢင်းလီ ၵၢၼ်တီႈမီးၾိင်ႈလီလႄႈ ၸိူဝ်းၼႆႉ လမ်ႇလွင်ႈတႄႉတႄႉၼႆၶႃႈဢေႃႈ။ မီး မဵဝ်းသတ်းလူင်ၵႃႈၶႂ်ႈလဵင်ႉ ၸွင်ႇမၼ်းမီးၸႂ်ၵူၼ်းၵေႃႈဢမ်ႇၸႂ်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈဝႃႈ မိူၼ်ၸိူင်ႉၼင်ႇ မၢင်ၵေႃႉလဵင်ႉမီ လဵင်ႉမႃ လဵင်ႉႁၢင်ႈၸိူဝ်းၼႆႉၶႃႈၼေႃႈ လဵင်ႉငိူၵ်ႈ လဵင်ႉငူးလႄႈ ၸိူဝ်းၼႆႉၶႃႈၼႃႇ။ မၢင်ပွၵ်ႈၼႆႉ မၼ်းၵေႃႈသမ်ႉၸၢင်ႈတိူဝ်ႉၶိုၵ်ႉ ၸၢင်ႈႁဵတ်းတေႃႇၸဝ်ႈမၼ်းၶိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ တႆဢၼ်ဝႃႈၼႆႉ ၵႂၢမ်းထႆးႁွင်ႉဝႃႈၸိူင်ႉႁိုဝ်ၶႃႈ။ ပေႃးႁူႉၸိုဝ်ႈမၼ်း တေလႆႈၵႂႃႇၸႅတ်ႈတူၺ်းၼႆၶႃႈၼေႃႈ။ ၵႂၢမ်းထႆးၵေႃႈႁွင်ႉဝႃႈတႆၶႃႈၼေႃႈ။ ၵႂၢမ်းထႆးၼႆႉႁွင်ႉဝႃႈတႆၼႆဢေႃႈ။ ၵႂႃႇလၢတ်ႈၼႄမေႃၶဝ်ၵေႃႈ ၶဝ်ႁူႉယဝ်ႉၶႃႈ တႆၼႆႉၼႃႇ ၼေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၵေႃႈတွင်ႈထၢမ်မႃးလႆႈၼႆၶႃႈ။ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃးၶႃႈၼေႃႈ။ ပေႃးဝႃႈသိုၵ်းတႆးယွမ်းထႅင်ႈတႄႉၵေႃႈ တိုၼ်းတေဢမ်ႇမီးၽႂ်ပၼ်ႁႅင်းႁူဝ်ပၢၵ်ႇတဵမ်ယဝ်ႉၼႆဝႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈၼေႃႈ။ မႃးထႅင်ႈၶႃႈ ၵိူဝ်ၽွင်ဝၢၼ်ယူႇတီႈႁဝ်းသႂ်ႇပဵင်းၵၼ်ၵူၺ်းၶႃႈၼႆၼေႃႈ။ မၼ်းပဵၼ်သင်ၼႆၶႃႈဝႃႈ။ ၸႂ်ႈၶႃႈ ပေႃးဝႃႈႁဝ်းၶႃႈသႂ်ႇတၢၼ်ႇတၢၼ်ႇမၼ်းၵူၺ်း ဢမ်ႇၼမ်ပူၼ်ႉတီႈတႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၼႆၶႃႈဢေႃႈ။ ပေႃးၵိၼ်ၼမ်ၼႃႇတႄႉၵေႃႈ ဢမ်ႇလီၼၼ်ႉၶႃႈၼႃႇၼေႃႈ။ မိူင်းထႆးတီႈဝဵင်းလႂ်ဝၢၼ်ႈလႂ်ၶႃႈ လၢတ်ႈၼႄၽွင်ႈ။ ဢၼ်ၼၼ်ႉၼႆႉ မိူၼ်ႁၢင်ႈလၢတ်ႈၼႄယူႇၶႃႈၼႃႇ။ လွင်ႈၽီၽဵတ်ႇၼၼ်ႉၶႃႈၼေႃႈ။ ၽီၽဵတ်ႇဢၼ်မႃးလွၵ်ႇမႃးလွၼ်ၵူၼ်းဝၢၼ်ႈၼႆၶႃႈၼႃႇ။ တီႈၵမ်းၼႃႈၶႃႈ တေယွၼ်းတူၺ်းပၼ်ၵမ်းၼိုင်ႈ ယွၼ်းၶၢဝ်းယၢမ်း 1 မိၼိတ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ လႆႈတွင်ႈထၢမ်မႃး မၢင်ပွၵ်ႈပွၵ်ႈၼႆႉ မဵဝ်းဢမ်ႇၼႄလႆႈၼႆႉ မၼ်းၵေႃႈယၢပ်ႇၶႃႈၼေႃႈ။ မၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈဢမ်ႇယုမ်ႇၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ယူႇတီႈပီႈၼွင်ႉၶႃႈၵူၺ်းၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢမ်ႇဝႃႈလႆႈၵေႃႈ ၸွမ်းဝတ်ႉၸွမ်းဝႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ဢေႃႈ ပဵၼ်တီႈၼႆႈၶႃႈၼႆႉ ပီႈဢေႃႈၶႃႈ ပဵၼ်တီႈဝတ်ႉတွၼ်ၶႄ မူႇတီႈ 7 ဢိူင်ႇၵႆၼွၵ်ႈ ၸႄႈဝဵင်းၵုင်ႈၵႆလၢတ်ႈ ၸႄႈတွၼ်ႈသုၶူဝ်ထႆးၼႆၶႃႈ။ ယူႇတီႈသုၶူဝ်ထႆး ဝႃႈၸိူင်ႉၼင်ႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၶေႃႈၵႂၢမ်းၶႅမ်ႉတႄႉဢေႃႈၶႃႈ ယိၼ်းၸူမ်းတီႈလႆႈၸႂ်ၶႃႈ။ မိူဝ်ႈၼႆႉၵေႃႈ တေမီးလွၼ်ႉမွၼ်းၵႂၢမ်းမိူၼ်ၵၼ်ယဝ်ႉၼႆၶႃႈၼႃႇ။ ၽဵတ်ႇဢၼ်ဝႃႈၼၼ်ႉ ပဵၼ်ပိၵ်ႉတႃၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢႃလူးၼႆႉမၵ်ႉၼႃႇ ဢေႃႈ ဢႃလူးၶႃႈၼႆႉ မၵ်ႉၸဵမ်းၼႃႇၼႆႉ ပေႃးမၵ်ႉၸဵမ်းၼႃႇတႄႉ ၶဵဝ်ႈဢိတ်းၼိုင်ႈၶႃႈ။ ပေႃးၸဵမ်းၼႆႉ မၼ်းတေႁဵတ်းႁႂ်ႈပဵၼ်တႆ ဝႃႈသင်ဝႃႈၸိူင်ႉၼႆ လႆႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။